သွၼ်ပၼ်လိၵ်ႈတႆးၶႃႈၼေႃႈ။ မိူဝ်ႈလဵဝ်သွၼ်ထိုင်တူဝ်ၽႅတ်ႉသဵင်ၶၢတ်ႇ ၵၢၼ်သွၼ်မႆႉဢူတ်ႉၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းႁႅင်းၵၼ် ၵူတ်းလၢႆႉ ၵူတ်းသျႄး ၵေႃႉၵမ်းသွင်ၵမ်းၶႃႈၼေႃႈ။ တွၼ်ႈတႃႇပၼ်ႁႅင်းႁႅင်းၵၼ် ႁႂ်ႈမႃးသွၼ်လိၵ်ႈၵူႈဝၼ်းၵူႈဝၼ်းၶႃႈၼေႃႈ။ ၶေႃႈၼိုင်ႈၶႃႈ ၵ တိုတ်ႉ တ ၽႅတ်ႉ ၵူတ်၊ ၵ တိုတ်ႉ တ ၽႅတ်ႉ ယၵ်း ၵူတ်ႇ၊ ၵ တိုတ်ႉ တ ၽႅတ်ႉ ၸမ်ႈ ၵူတ်ႈ၊ ၵ တိုတ်ႉ တ ၽႅတ်ႉ ၸမ်ႈၼႃႈ ၵူတ်း၊ ၵ တိုတ်ႉ တ ၽႅတ်ႉ ၸမ်ႈတႂ်ႈ ၵူတ်ႉ၊ ၵ တိုတ်ႉ တ ၽႅတ်ႉ ယၵ်းၶိုၼ်ႈ ၵူတ်ႊ။ ၵူတ် ၵူတ်ႇ ၵူတ်ႈ ၵူတ်း ၵူတ်ႉ ၵူတ်ႊ။ ၶေႃႈသွင် ၶ တိုတ်ႉ တ ၽႅတ်ႉ ၶူတ်၊ ၶ တိုတ်ႉ တ ၽႅတ်ႉ ယၵ်း ၶူတ်ႇ၊ ၶ တိုတ်ႉ တ ၽႅတ်ႉ ၸမ်ႈ ၶူတ်ႈ၊ ၶ တိုတ်ႉ တ ၽႅတ်ႉ ၸမ်ႈၼႃႈ ၶူတ်း၊ ၶ တိုတ်ႉ တ ၽႅတ်ႉ ၸမ်ႈတႂ်ႈ ၶူတ်ႉ၊ ၶ တိုတ်ႉ တ ၽႅတ်ႉ ယၵ်းၶိုၼ်ႈ ၶူတ်ႊ။ ၶူတ် ၶူတ်ႇ ၶူတ်ႈ ၶူတ်း ၶူတ်ႉ ၶူတ်ႊ။ ၶေႃႈသၢမ် င တိုတ်ႉ တ ၽႅတ်ႉ ငူတ်၊ င တိုတ်ႉ တ ၽႅတ်ႉ ယၵ်း ငူတ်ႇ၊ င တိုတ်ႉ တ ၽႅတ်ႉ ၸမ်ႈ ငူတ်ႈ၊ င တိုတ်ႉ တ ၽႅတ်ႉ ၸမ်ႈၼႃႈ ငူတ်း၊ င တိုတ်ႉ တ ၽႅတ်ႉ ၸမ်ႈတႂ်ႈ ငူတ်ႉ၊ င တိုတ်ႉ တ ၽႅတ်ႉ ယၵ်းၶိုၼ်ႈ ငူတ်ႊ။ ငူတ် ငူတ်ႇ ငူတ်ႈ ငူတ်း ငူတ်ႉ ငူတ်ႊ။ ၶေႃႈသီႇ ၸ တိုတ်ႉ တ ၽႅတ်ႉ ၸူတ်၊ ၸ တိုတ်ႉ တ ၽႅတ်ႉ ယၵ်း ၸူတ်ႇ၊ ၸ တိုတ်ႉ တ ၽႅတ်ႉ ၸမ်ႈ ၸူတ်ႈ၊ ၸ တိုတ်ႉ တ ၽႅတ်ႉ ၸမ်ႈၼႃႈ ၸူတ်း၊ ၸ တိုတ်ႉ တ ၽႅတ်ႉ ၸမ်ႈတႂ်ႈ ၸူတ်ႉ၊ ၸ တိုတ်ႉ တ ၽႅတ်ႉ ယၵ်းၶိုၼ်ႈ ၸူတ်ႊ။ ၸူတ် ၸူတ်ႇ ၸူတ်ႈ ၸူတ်း ၸူတ်ႉ ၸူတ်ႊ။ ၶေႃႈႁႃႈ သ တိုတ်ႉ တ ၽႅတ်ႉ သူတ်၊ သ တိုတ်ႉ တ ၽႅတ်ႉ ယၵ်း သူတ်ႇ၊ သ တိုတ်ႉ တ ၽႅတ်ႉ ၸမ်ႈ သူတ်ႈ၊ သ တိုတ်ႉ တ ၽႅတ်ႉ ၸမ်ႈၼႃႈ သူတ်း၊ သ တိုတ်ႉ တ ၽႅတ်ႉ ၸမ်ႈတႂ်ႈ သူတ်ႉ၊ သ တိုတ်ႉ တ ၽႅတ်ႉ ယၵ်းၶိုၼ်ႈ သူတ်ႊ။ သူတ် သူတ်ႇ သူတ်ႈ သူတ်း သူတ်ႉ သူတ်ႊ။ ဢေႃႈၶႃႈ ၶေႃႈၼိုင်ႈထႅင်ႈၵမ်းၶႃႈၼေႃႈ။ ၵူတ် ၵူတ်ႇ ၵူတ်ႈ ၵူတ်း ၵူတ်ႉ ၵူတ်ႊ။ ၶေႃႈသွင် ၶူတ် ၶူတ်ႇ ၶူတ်ႈ ၶူတ်း ၶူတ်ႉ ၶူတ်ႊ။ ၶေႃႈသၢမ် ငူတ် ငူတ်ႇ ငူတ်ႈ ငူတ်း ငူတ်ႉ ငူတ်ႊ။ ၶေႃႈသီႇ ၸူတ် ၸူတ်ႇ ၸူတ်ႈ ၸူတ်း ၸူတ်ႉ ၸူတ်ႊ။ ၶေႃႈႁႃႈ သူတ် သူတ်ႇ သူတ်ႈ သူတ်း သူတ်ႉ သူတ်ႊ။ သူတ်။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းႁႅင်းၵၼ် ၵူတ်းလၢႆႉ ၵူတ်းသျႄး ၵေႃႉၵမ်းသွင်ၵမ်းၶႃႈၼေႃႈ။ တွၼ်ႈတႃႇပၼ်ႁႅင်းႁႅင်းၵၼ် တေမႃးသွၼ်လိၵ်ႈပၼ်ပီႈၼွင်ႉတႆးႁဝ်းၶဝ် ဝၼ်းၼိတ်ႉဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ တီႈၼႂ်းၾဵတ်ႉပုၵ်ႉၵေႃႈ မီးသွၼ်ပၼ်ၶႃႈၼေႃႈ။ တီႈၼႂ်းယူႇထုပ်ႉၵေႃႈ မီးသွၼ်ပၼ်ၶႃႈ။ သွၼ်ပၼ်လၢႆးၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉ။